ဢေႃႈၶႃႈ VPN ဢၼ်ဝႃႈၼၼ်ႉ ပဵၼ်သင် ၸွင်ႇပိၵ်ႉဢိုတ်းလႆႈ။ ၽူႈလူင်ႉလႅၼ်ႇၾၢႆႇ IT ၶဝ်တႄႉ လၢတ်ႈဝႃႈ VPN ဢၼ်ဝႃႈၼၼ်ႉ ပဵၼ်သွပ်ႉဝႄးဢၼ်ၼိုင်ႈ တႃႇႁႄႉၵင်ႈသိူင်ႇသိမ်းပၼ်ဝႃႈ ႁဝ်းယူႇတီႈမိူင်းလႂ် တီႈလႂ် ၸႂ်ႉဢိၼ်ႇထႃႇၼႅတ်ႉသေ ၶဝ်ႈတူၺ်း သူဝ်ႇသျႄႇမီႇတီႇယႃႇ ၼႆၶႃႈ။ ၸွမ်းၼင်ႇ ၶေႃႈမုၼ်းတီႈ jsstatecounter.com တႅမ်ႈဝႆႉဝႃႈ ၼႂ်းမိူင်းႁူမ်ႈတုမ်ၼႆႉ မီးၵူၼ်းၸႂ်ႉ ၾဵတ်ႉသ်ပုၵ်ႉ ၸမ် 22 လၢၼ်ႉ။ ပူၼ်ႉမႃး ၼႂ်းသဵင်ႈလိူၼ်မေႇ ပီ 2024 ၼႆႉ ယွၼ်ႉသိုၵ်းမၢၼ်ႈ ပိၵ်ႉဢိုတ်း VPN ဝႆႉလႄႈ ၸဵမ်ၵူၼ်းၵႃႉၶၢႆ ၼိူဝ်ဢွၼ်ႇလၢႆး ၵူၼ်းၸႂ်ႉတိုဝ်း တႃႇတူၺ်းၶၢဝ်ႇတူၺ်းငၢဝ်းတင်းသဵင်ႈ ထူပ်းပၼ်ႁႃ လွင်ႈၶွင်ႈၶမ်တင်းၼမ် ၼႆၶႃႈ။ ၶႃႈ ပေႃးမႃးတူၺ်း VPN ဢၼ်ဝႃႈၼႆႉ မၼ်းႁဵတ်းသင်ပၼ်တႄႉတႄႉၼႆ ပေႃးပဵၼ်ၵူၼ်းၵေႃႈ ႁဝ်းဢမ်ႇလူဝ်ႇယွၼ်းဝီႇသႃႇသေ ၶၢမ်ႈမိူင်း ၸႂ်ႉတိုဝ်းဢိၼ်ႇထႃႇၼႅတ်ႉမိူင်းပိူၼ်ႈလႆႈ ၼႆၶႃႈ။ ယွၼ်ႉဝႃႈ ႁဝ်းၶႃႈ လိူၵ်ႈၶဝ်ႈသေမိူင်းမိူင်းၼိုင်ႈ ၶဝ်ႈတူၺ်းဝႅပ်ႉသၢႆႉ သူဝ်ႇသျႄႇမီႇတီႇယႃႇဢႅပ်ႉ ဢၼ်မိူင်းႁဝ်းပိၵ်ႉဢိုတ်းဝႆႉၼၼ်ႉ ၼႆၶႃႈ။ ယွၼ်ႉသင်လႄႈ သိုၵ်းမၢၼ်ႈပိၵ်ႉဢိုတ်း VPN ၼႆ ယွၼ်ႉဢမ်ႇၶႂ်ႈႁႂ်ႈပၼ်ၵူၼ်းမိူင်း ၶဝ်ႈတူၺ်းဝႅပ်ႉသၢႆႉလႄႈ သူဝ်ႇသျႄႇမီႇတီႇယႃႇ။ ထႅင်ႈလွင်ႈၼိုင်ႈ ႁႄႉၵင်ႈပၼ်တႃႇလုၵ်ႈဢွၼ်ႇ ဢၼ်ၸႂ်ႉတိုဝ်း VPN သေ ၶဝ်ႈတူၺ်းဝႅပ်ႉသၢႆႉလႄႈ သူဝ်ႇသျႄႇမီႇတီႇယႃႇ ဢၼ်ဢမ်ႇထုၵ်ႇလီၶဝ်ႈတူၺ်းၸိူဝ်းၼႆႉ။ ဢၼ်လမ်ႇလွင်ႈၵေႃႈ လူင်ပွင်ၸိုင်ႈၽွင်းငမ်းမိူင်း ႁႂ်ႈပိၵ်ႉႁူပိၵ်ႉတႃၵူၼ်းမိူင်း သိူင်ႇလပ်ႉၶေႃႈမုၼ်း ဢၼ်ၵူၼ်းမိူင်းထုၵ်ႇလီႁူႉၸိူဝ်းၼၼ်ႉ ၼႆၶႃႈ။ သင်ထၢမ်ဝႃႈ VPN ၼႆႉ ၸွင်ႇပိၵ်ႉဢိုတ်းလႆႈတႄႉတႄႉယူႇၼႆၸိုင် ၼႂ်းလုမ်ႈၾႃႉၼႆႉ ၶွမ်ႇပၼီႇ VPN မီးပဵၼ်သႅၼ်ပဵၼ်လၢၼ်ႉလႄႈ ၽူႈလူင်ႉလႅၼ်ႇၾၢႆႇ IT ၶဝ်တႄႉ လၢတ်ႈဝႃႈ တႃႇတေပိၵ်ႉဢိုတ်း VPN ၼႆႉ ဢမ်ႇပဵၼ်လႆႈ ၼႆၶႃႈ။ ယွၼ်ႉဝႃႈ ဢၼ်မီးလွင်ႈႁူမ်ႇလူမ်ႈၾၢႆႇ IT ၶိုၵ်ႉၶႅမ်ႉ မိူၼ်ၼင်ႇမိူင်းၶႄႇၵေႃႈ ၵူၼ်းၼုမ်ႇၶဝ် တိုၵ်ႉၶၢမ်ႈၸၼ်ႉ VPN ၼၼ်ႉသေ ၸႂ်ႉတိုဝ်းဝႅပ်ႉသၢႆႉလႄႈ သူဝ်ႇသျႄႇမီႇတီႇယႃႇ ဢၼ်လူင်ပွင်ၸိုင်ႈမိူင်းၶႄႇ ႁႄႉႁၢမ်ႈဝႆႉၸိူဝ်းၼၼ်ႉ ၼႆၶႃႈ။